ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ႁဝ်းၶႃႈၸိူဝ်းၼႆႉ ယၢမ်ႈမီးႁူဝ်ၸႂ်ဢၼ်ၸပ်းၸွႆး လွင်ႈတၢင်းၵူႈၸိူဝ်ႉၵူႈမဵဝ်းယူႇၶႃႈၼေႃႈ။ ႁူဝ်ၸႂ်ၸပ်းၸွႆး မုင်ႈမွင်းတွင်ႉတႃႉ ၶႂ်ႈလႆႈၶႂ်ႈမီးၶႂ်ႈပဵၼ် ၵူႈၸိူဝ်ႉၵူႈမဵဝ်းယူႇၶႃႈၼေႃႈ။ ႁူဝ်ၸႂ်ဢၼ်ၸပ်းၸွႆး လွင်ႈတၢင်းဢၼ်လီဢၼ်ငၢမ်းၼႆၵေႃႈမီး၊ ႁူဝ်ၸႂ်ဢၼ်ၸပ်းၸွႆး လွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼႆၵေႃႈမီးၶႃႈၼေႃႈ။ ၵေႃႉဢၼ်မီးႁူဝ်ၸႂ်ဢၼ်ၸပ်းၸွႆး လွင်ႈတၢင်းဢၼ်လီဢၼ်ငၢမ်းၼၼ်ႉ တၵ်းၸမ်ပွင်ႁဵတ်းသၢင်ႈ လွင်ႈတၢင်းဢၼ်လီဢၼ်ငၢမ်း ၸိူဝ်ႉၼင်ႇဢၼ်ႁူဝ်ၸႂ်ၸပ်းၸွႆးၼၼ်ႉယူႇၶႃႈၼေႃႈ။ ၵေႃႉဢၼ်မီးႁူဝ်ၸႂ်ဢၼ်ၸပ်းၸွႆးၽြႃးတြႃးၼၼ်ႉၵေႃႈ တေပဵၼ်ၵေႃႉဢၼ်မီးၽြႃးမီးတြႃးလႄႈ ၵမ်ၵျၢင်ႉႁဵတ်းသၢင်ႈ လွင်ႈတၢင်းဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ ဢၼ်လီဢၼ်ငၢမ်း ဢၼ်ပဵၼ်မင်ႇၵလႃႇၼၼ်ႉယူႇၶႃႈဢေႃႈ။ ၵူၺ်းၵႃႈ ၵေႃႉဢၼ်မီးႁူဝ်ၸႂ်ဢၼ်ၸပ်းၸွႆး ဢၼ်ၵူဝ်ဢၼ်ၵိူၵ်ႇၸိူဝ်းၼၼ်ႉၼႆၵေႃႈ တေႁဵတ်းဢၼ်ၵူဝ်ဢၼ်ၵိူၵ်ႇ။ ၵေႃႉဢၼ်မီးႁူဝ်ၸႂ်ဢၼ်ၸပ်းၸွႆး ဢၼ်ႁၢႆႉမိူၵ်ႈၸိူဝ်းၼၼ်ႉၵေႃႈ တေႁဵတ်းဢၼ်ႁၢႆႉမိူၵ်ႈ။ ၸွမ်းၼင်ႇႁူဝ်ၸႂ်ၸပ်းၸွႆးၼၼ်ႉ ၵူၼ်းယၢမ်ႈမေႃၸမ်ပွင်ႁဵတ်းသၢင်ႈ ၶတ်းၸႂ်ၵျူဝ်းၸႃး ႁဵတ်းၸွမ်းၸိူဝ်ႉၼင်ႇ ၸႂ်ဢၼ်ၸပ်းၸွႆးၼၼ်ႉယူႇၶႃႈဢေႃႈ။ မၢင်ၵေႃႉမီးၸႂ်ၸပ်းၸွႆး ငိုၼ်းၶမ်းသေလႄႈ ႁဵတ်းဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ႁဵတ်းဝူတ်ႈဢပျတ်ႈလႄႈ လူႉသုမ်းၵွပ်ႈပိူဝ်ႈငိုၼ်းၶမ်းၼႆၵေႃႈ မီးၶႃႈၼေႃႈ။ ၵေႃႉဢၼ်မီးၸႂ်ဢၼ်ၸပ်းၸွႆး ဢုၵ်ႉၸႃႇပိတ်ႉၸီး ၶိူင်ႈပိူင်လေႃးၵီႇလေႃးၵသေလႄႈ ၽႅတ်းပိူၼ်ႈ လႅၼ်ပိူၼ်ႈ ၵူတ်ႉပိူၼ်ႈ ငေႃးပိူၼ်ႈ လၵ်ႉပိူၼ်ႈ ၸူၼ်ပိူၼ်ႈ ႁိမ်ပိူၼ်ႈ ႁူင်ႇပိူၼ်ႈ ႁဵတ်းမိူၵ်ႈႁဵတ်းလိူင်ႇတေႃႇပိူၼ်ႈ ႁဵတ်းဢၼ်ဢမ်ႇတြႃးၼိူဝ်ပိူၼ်ႈ ႁဵတ်းဝူတ်ႈဢပျတ်ႈလူင်လႄႈ ဝၢႆးလိုၼ်းသုတ်း လႆႈလူႉလႆႈလႅဝ် လႆႈတူၵ်းလႆႈသုမ်း လႆႈၶၢမ်ႇတုၵ်ႉၶ တၢင်းယၢပ်ႇတၢင်းၽိုတ်ႇၼႆၵေႃႈ ႁဝ်းၶႃႈလႆႈႁၼ်ၼမ်ၼႃႇတႄႉၶႃႈၼေႃႈ။ ၵေႃႉဢၼ်မီးႁူဝ်ၸႂ်ဢၼ်ၸပ်းၸွႆး ၵႃႇမတၼ်ႇႁႃႇၵိလေႇသႃႇၸိူဝ်းၼၼ်ႉၼႆၵေႃႈ လႄႇလၢဝ်းယႃႉၵဝ်း မႄႈယိင်းၵူၼ်းၸၢႆး ဢၼ်ဢမ်ႇလီဢမ်ႇငၢမ်းလႄႈ ၽဝသုမ်းၵႂႃႇ လႆႈဢူၵ်းလႆႈဢၢႆ လႆႈလူႉလႆႈလႅဝ် လႆႈပဵၼ်ယေႃးၵႃႇ ဢၼႃႇတၢင်းၶႆႈတၢင်းပဵၼ်လႄႈ ဢသၢၵ်ႈသုမ်းၵႂႃႇ ဝႃႈၼႆ ႁဝ်းၶႃႈ ယၢမ်ႈလႆႈႁၼ် မီးၼမ်ၼႃႇတႄႉတႄႉၶႃႈၼေႃႈ။ လွင်ႈတၢင်းဢၼ်ႁူဝ်ၸႂ်ၸပ်းၸွႆး ဢၼ်ၸပ်းသႅင်ႇၵၼ်တင်းလေႃးၵီႇလေႃးၵၼႆႉ ပဵၼ်တၢင်းဢၼ်ႁဵတ်းႁႂ်ႈၽိတ်းပိူင်လႄႈ ပဵၼ်ဝူတ်ႈဢပျတ်ႈသေယဝ်ႉ လႆႈလူႉလႆႈသုမ်းယူႇၶႃႈဢေႃႈၼေႃႈ။ ပဵၼ်ဢၼ်လီၵူဝ်ၼႃႇတႄႉၶႃႈ။ ၼင်ႇႁိုဝ်ႁဝ်းၶႃႈတေဢမ်ႇမီးႁူဝ်ၸႂ်ဢၼ်ၸပ်းၸွႆး ဢၼ်ၵူဝ်ဢၼ်ၵိူၵ်ႇ ဢၼ်ႁၢႆႉဢၼ်မိူၵ်ႈ ဢၼ်ပဵၼ်ဝူတ်ႈဢပျတ်ႈၸိူဝ်းၼၼ်ႉၸိုင် တေလႆႈႁဵတ်းၸိူင်ႉႁိုဝ်။ ႁဝ်းၶႃႈႁူႉယူႇဢမ်ႇလီ၊ ႁဝ်းၶႃႈၶႂ်ႈၸုၼ်ႉၶႂ်ႈပႄႇၶႂ်ႈပႅတ်ႈယူႇ ဢၼ်ၵူဝ်ဢၼ်ၵိူၵ်ႇ ဢၼ်ႁၢႆႉဢၼ်မိူၵ်ႈ ဢမ်ႇၶႂ်ႈမီးၼႂ်းႁူဝ်ၸႂ်ႁဝ်းၶႃႈသေဢိတ်း ဝႃႈၼႆသေတႃႉၵေႃႈ ယင်းဢမ်ႇၸုၼ်ႉဢမ်ႇပႄႇဢမ်ႇပႅတ်ႈလႆႈ၊ ယင်းဢမ်ႇဝႄႈဢမ်ႇပိူင်ႈလႆႈလႄႈ လႆႈႁဵတ်းယူႇတိၵ်းတိၵ်း၊ လႆႈၸွမ်းၵႂႃႇယူႇတိၵ်းတိၵ်း၊ လႆႈပဵၼ်ယူႇတိၵ်းတိၵ်း၊ လႆႈလူႉလႆႈသုမ်းယူႇတိၵ်းတိၵ်းၼႆၵေႃႈ လႆႈႁၼ်ယူႇၶႃႈၼေႃႈ။ ၼင်ႇႁိုဝ်ႁူဝ်ၸႂ်ႁဝ်းၶႃႈ ပေႃးတေဢမ်ႇမီးတၢင်းဢၼ်ၸပ်းၸွႆး ဢၼ်ၵူဝ်ၵိူဝ်ႁၢႆႉမိူၵ်ႈဝူတ်ႈဢပျတ်ႈၸိူဝ်းၼၼ်ႉၸိုင် မၢင်ၽွင်ႈမၢင်ပွၵ်ႈ ႁဝ်းၶႃႈၶတ်းၸႂ်ၵျူဝ်းၸႃးတူဝ်ၸဝ်ႈၵဝ်ႇ ဢမ်ႇလႆႈၶႃႈၼေႃႈ။ ႁဝ်းၶႃႈလူဝ်ႇၽြႃးၸဝ်ႈယေႇသု ဢၼ်တေႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈ ၽိူၵ်ႇၶၢဝ်မႃး မူတ်းၸၢင်ႇမႃး သိုဝ်ႈတေႃႇမႃး။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်မီးတၼ်းၶူဝ်း ႁဵတ်းႁႂ်ႈႁူဝ်ၸႂ်ဢၼ်ၵူဝ်ၵိူၵ်ႇႁၢႆႉမိူၵ်ႈသဝ်သႃး ႁူဝ်ၸႂ်ၼမ်မၢၵ်ႈလူဝ်းၽႃး ႁူဝ်ၸႂ်ၵႃႇမတၼ်ႇႁႃႇၵိလေႇသႃႇၸိူဝ်းၼၼ်ႉ ႁၢႆမူတ်းသုတ်းဝၢႆးတိုၵ်းလႄႈ ၽြႃးၸဝ်ႈယေႇသု ပၼ်လႆႈႁူဝ်ၸႂ်ဢၼ်မႂ်ႇ ၸႂ်သၽေႃးဢၼ်မႂ်ႇ ဢၵျၢင်ႉၸရိတ်ႉတဢၼ်မႂ်ႇ တၢင်းႁဵတ်းတၢင်းသၢင်ႈ တၢင်းၵမ်တၢင်းၵျၢင်ႉ တၢင်းၸႅမ်ႈတၢင်းပွင်ဢၼ်မႂ်ႇ တင်းသဵင်ႈတင်းမူတ်းယူႇၶႃႈဢေႃႈ။ ၵေႃႉဢၼ်တႄႇယူႇၵႃႈၼႂ်းၽြႃးၸဝ်ႈယေႇသုၼၼ်ႉ ပဵၼ်ၵူၼ်းဢၼ်ၵိူတ်ႇမႂ်ႇမႂ်ႇၼႆၵေႃႈ တြႃးၸဝ်ႈယေႇသု သင်ႇသွၼ်သုင်းမႃးဝႆႉယူႇၶႃႈ ပီႈၼွင်ႉၶဝ်ဢိူၺ်း။ ပေႃးၽတ်းတူၺ်းၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်တုတိယ မၢႆ 1 ၶေႃႈ 4 ၼၼ်ႉ ႁဝ်းၶႃႈတေလႆႈႁၼ်မီးဝႆႉဝႃႈ ၵွပ်ႈပိူဝ်ႈလွင်ႈတၢင်းၸိူဝ်းၼၼ်ႉလႄႈ မၼ်းၸဝ်ႈဢဝ်ၵတိဢၼ်မျၢတ်ႈလီ ထုၵ်ႇၵႃႈထုၵ်ႇၶၼ်ယႂ်ႇၼႃႇၼၼ်ႉ ဢၢပ်ႈပၼ်တီႈႁဝ်းဢေႃႈ။ လွင်ႈမၼ်းၸမ်ႉ လွင်ႈၼင်ႇႁိုဝ် သူတၵ်းဢိင်ပိုင်ႈၵတိၸဝ်ႈၸိူဝ်းၼၼ်ႉသေယဝ်ႉ ၵၢင်းလွတ်ႈတင်းတၢင်းဢၼ်ၵူဝ်ဢၼ်ၵိူၵ်ႇ ဢၼ်မီးၼႂ်းလေႃးၵၼႆႉ ၵွပ်ႈပိူဝ်ႈတၢင်းဢၼ်ၸႂ်ၸပ်းၸႂ်ၸွႆးၼၼ်ႉသေလႄႈ ပဵၼ်ၵေႃႉဢၼ်လႆႈသိုၵ်းသမ်ႇၵၼ်တင်း ပၵတိၽြႃးပဵၼ်ၸဝ်ႈၸိုင် ၸင်ႇပဵၼ်ဢေႃႈ ဝႃႈၼႆၶႃႈ။ ၸဝ်ႈႁဝ်းၶႃႈၸဝ်ႈယေႇသု မၼ်းၸဝ်ႈ ႁဵတ်းႁႂ်ႈႁဝ်းၶႃႈ လႆႈၵၢင်းလွတ်ႈတင်း ႁူဝ်ၸႂ်ဢၼ်ၸပ်းၸွႆး ဢၼ်ၵူဝ်ဢၼ်ၵိူၵ်ႇ ဢၼ်မီးၼႂ်းလေႃးၵလႄႈ မၼ်းၸဝ်ႈပၼ်ႁူဝ်ၸႂ်ဢၼ်မႂ်ႇ ဢၼ်ၽိူၵ်ႇဢၼ်ၶၢဝ် ဢၼ်သိုဝ်ႈဢၼ်ယူဝ်း ဢၼ်တဵမ်ဝႆႉတင်းတၢင်းၼိမ် တၢင်းၸူမ်းတၢင်းသိူဝ်း တၢင်းမူၼ်ႈတၢင်းပျေႃႇၼၼ်ႉၶႃႈ ပီႈၼွင်ႉၶဝ်ဢိူၺ်း။ ဢၵျၢင်ႉၸရိတ်ႉတၵူၼ်းၵေႃႉၼိုင်ႈ တၢင်းၸႅမ်ႈတၢင်းပွင်ၵူၼ်းၵေႃႉၼိုင်ႈ ဢၼ်မီးၼႂ်းႁူဝ်ၸႂ်ဢၼ်ၸပ်းၸွႆး ဢၼ်ႁၢႆႉဢၼ်မိူၵ်ႈ ဢၼ်ၵူဝ်ဢၼ်ၵိူၵ်ႇၼၼ်ႉ ၼင်ႇႁိုဝ်တေႁၢႆတေဝၢႆးတေတိုၵ်းၵႂႃႇ တေဢမ်ႇမီးၼၼ်ႉၸိုင် ဢဝ်ငိုၼ်းသိုဝ်ႉဢဝ်ဢမ်ႇလႆႈ၊ ဢဝ်ၶမ်းလႅၵ်ႈဢဝ်ၵေႃႈဢမ်ႇလႆႈ၊ ၶတ်းၸႂ်ၵျူဝ်းၸႃးႁင်းၵူၺ်းတူဝ်ၸဝ်ႈၼႆၵေႃႈ ပဵၼ်ဢၼ်ယၢပ်ႇ။ မၢင်ၵေႃႉၼႆၵေႃႈ တိုတ်ႉလႆႈတွၼ်ႇလႆႈ ၸုၼ်ႉလႆႈပႅတ်ႈလႆႈယူႇယဝ်ႉသေတႃႉၵေႃႈ သမ်ႉၶိုၼ်းႁဵတ်းၶိုၼ်းၵိၼ်ၶိုၼ်းၼႆၵေႃႈ ယၢမ်ႈမီး။ ၵေႃႉဢၼ်ၸပ်းယႃႈ ၵေႃႉဢၼ်တၢႆလဝ်ႈ ၵေႃႉဢၼ်လူႉသုမ်းၼႂ်းဢၼ်တေႃႇဢၼ်လွင်း ၵေႃႉဢၼ်မီးဢၵျၢင်ႉၸရိတ်ႉတ ဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉ ၶတ်းၸႂ်ၵျူဝ်းၸႃး ၸုၼ်ႉပႄႇပႅတ်ႈယူႇသေတႃႉၵေႃႈ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈယၢမ်ႈလႆႈႁၼ် ယင်းႁဵတ်းထႅင်ႈယူႇ ယင်းသူႇထႅင်ႈယူႇ ယင်းမဝ်းထႅင်ႈယူႇ ဢမ်ႇၸုၼ်ႉဢမ်ႇပႄႇဢမ်ႇပႅတ်ႈလႆႈ တင်းသဵင်ႈတင်းမူတ်းၼႆၵေႃႈ ယၢမ်ႈမီးယူႇၶႃႈၼေႃႈ။ ၵူၺ်းၵႃႈ ၵေႃႉဢၼ်ဢိင်ပိုင်ႈၽြႃးၸဝ်ႈယေႇသု ၵေႃႉဢၼ်ႁပ်ႉဢဝ်ၽြႃးၸဝ်ႈယေႇသု ၵေႃႉဢၼ်သူးတွင်းလဝ်ႈယွၼ်းတိူင်ႇႁႃတီႈၽြႃးၸဝ်ႈယေႇသု ဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသုၼၼ်ႉ လႆႈၶၢမ်ႇၽြႃးၸဝ်ႈယေႇသုမႄးပၼ် ႁႂ်ႈလႆႈပဵၼ်ၵူၼ်းမႂ်ႇ၊ လႆႈၶၢမ်ႇၽြႃးၸဝ်ႈယေႇသု လႅၵ်ႈလၢႆႈပၼ်ႁူဝ်ၸႂ် ႁႂ်ႈလႆႈမီးႁူဝ်ၸႂ်ဢၼ်မႂ်ႇ၊ လႆႈၶၢမ်ႇၽြႃးၸဝ်ႈယေႇသု ပၼ်ဢၵျၢင်ႉၸရိတ်ႉတ ဢၼ်လီဢၼ်ငၢမ်း၊ ဢၵျၢင်ႉၸရိတ်ႉတဢၼ်မႂ်ႇ တေတိုတ်းလႆႈ တွၼ်ႈလႆႈ ၸူၼ်းလႆႈ ပႅတ်ႈလႆႈ ဢၼ်ဢမ်ႇလီဢမ်ႇငၢမ်း တင်းသဵင်ႈတင်းမူတ်း ၸူဝ်ႈတႃႇသၢၵ်ႈလႄႈ တေပဵၼ်ၵေႃႉဢၼ်ၼႆႉလႃႈလႆႈတႃ ၶိုၼ်ႈယႂ်ႇမႂ်ႇသုင် မီးၵုင်ႇမီးမုၼ်မႃးယူႇၶႃႈ ပီႈၼွင်ႉၶဝ်။ ႁဝ်းၶႃႈလႆႈႁၼ်မီးၼမ်တႄႉတႄႉ။ ၵူၼ်းတၢႆလဝ်ႈ ၵွပ်ႈပိူဝ်ႈယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုလႄႈ ပဵၼ်ၵူၼ်းလီၵူၼ်းငၢမ်းမႃးၵူၺ်းဢမ်ႇၵႃး ပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် ပဵၼ်ၵူၼ်းၼႆႉလႃႈလႆႈတႃမႃးၼႆၵေႃႈမီး။ ၵူၼ်းၸပ်းယႃႈ ၵူၼ်းလူႉလွင်ႈတေႃႇလွင်ႈလွင်းၸိူဝ်းၼၼ်ႉၼႆၵေႃႈ ၵွပ်ႈပိူဝ်ႈယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုလႄႈ ပဵၼ်ၵူၼ်းမႂ်ႇမႃး ၸူၼ်းလႆႈ တွၼ်ႈလႆႈ ပႅတ်ႈလႆႈ တင်းသဵင်ႈတင်းမူတ်းလႄႈ ပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် လႆႈၼႃႈလႆႈတႃ မီးၵုင်ႇမီးမုၼ်ၼႆၵေႃႈ ႁၼ်မႃးမီးၼမ်ၼႃႇတႄႉတႄႉၶႃႈ ပီႈၼွင်ႉၶဝ်။ ၼႆႉပဵၼ်တၢင်းဢၼ်ၽြႃးၸဝ်ႈယေႇသု မႄးပၼ်ၸူဝ်ႈတႃႇဢသၢၵ်ႈ ႁႂ်ႈပဵၼ်ၸူဝ်ႈတႃႇဢသၢၵ်ႈဢၼ်မႂ်ႇ။ ၵွပ်ႈပိူဝ်ႈၼႆ ၸင်ႇဝႃႈ ၸဝ်ႈယေႇသုမၼ်းၸဝ်ႈ ႁႂ်ႈႁဝ်းၶႃႈလႆႈၵၢင်းလွတ်ႈတင်းတၢင်းဢၼ်ၵူဝ်ၵိူၵ်ႇႁၢႆႉမိူၵ်ႈသဝ်သႃး၊ ႁႂ်ႈႁဝ်းၶႃႈလႆႈၸုၼ်ႉပႄႇပႅတ်ႈတၢင်းဢၼ်ႁူဝ်ၸႂ်ၸပ်းၸွႆး ဢၼ်ဢမ်ႇလီဢမ်ႇငၢမ်းသေလႄႈ မၼ်းၸဝ်ႈပၼ်ၸူဝ်ႈတႃႇဢသၢၵ်ႈဢၼ်မႂ်ႇ ႁူဝ်ၸႂ်ဢၼ်မႂ်ႇ ၵႃႈၼႂ်းႁဝ်းၶႃႈယူႇၶႃႈ ပီႈၼွင်ႉၶဝ်။ ပေႃးၽြႃးၸဝ်ႈယေႇသုႁဵတ်းၼႆ တေလႆႈပဵၼ်တင်းသဵင်ႈတင်းမူတ်း ဢမ်ႇၶၢမ်ႇလႆႈ။ ပေႃႈမႄႈၼႆၵေႃႈ ပေႃးမီးတၢင်းဢၼ်ယၢပ်ႇၸႂ်လႅင်ၸႂ် ပုၼ်ႈလုၵ်ႈပုၼ်ႈလၢင်းၼႆၵေႃႈ ဢွၼ်ၵၼ်သူးတွင်းလဝ်ႈယွၼ်း ၵၢဝ်ႇတိူင်ႇတီႈၽြႃးၸဝ်ႈယေႇသုသေၵမ်း၊ ႁႂ်ႈၽြႃးၸဝ်ႈယေႇသု မႄးပၼ်ႁူဝ်ၸႂ်လုၵ်ႈလၢင်း ႁႂ်ႈလုၵ်ႈလၢင်းပဵၼ်ၵူၼ်းလီၵူၼ်းငၢမ်းမႃးလႆႈယူႇၶႃႈ ပီႈၼွင်ႉၶဝ်။ ၽြႃးသေဢမ်ႇဝႃႈ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈသေလႄႈ သူးတွင်းလဝ်ႈယွၼ်း ၵၢဝ်ႇတိူင်ႇတီႈမၼ်းၸဝ်ႈၼၼ်ႉ မၼ်းၸဝ်ႈတေထွမ်ႇတေငိၼ်းတေဢိူဝ်ႈလႄႈ မၼ်းၸဝ်ႈတေႁဵတ်းပၼ်ယူႇၶႃႈ ပီႈၼွင်ႉၶဝ်။ ဢမ်ႇလူဝ်ႇၵူဝ်ၶႃႈ၊ ဢမ်ႇလူဝ်ႇမႆႈၸႂ်ၶီၸႂ်လႅင်ၸႂ်ၶႃႈ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉ ပေႃးပီႈၼွင်ႉႁဝ်းၶႃႈ မီးႁူဝ်ၸႂ်ဢၼ်ၵူဝ်ၵိူၵ်ႇ၊ ႁူဝ်ၸႂ်ဢၼ်သဝ်သႃး၊ ႁူဝ်ၸႂ်ဢၼ်ၵူတ်ႉငေႃး၊ ႁူဝ်ၸႂ်ၼႃႇမၢၵ်ႈလူဝ်းၽႃး၊ ႁူဝ်ၸႂ်ၵႃႇမတၼ်ႇႁႃႇၵိလေႇသႃႇပူၼ်ႉလိူဝ်၊ ႁူဝ်ၸႂ်ဢၼ်ၸပ်းၸွႆးလဝ်ႈယႃႈမဝ်းၵမ်၊ ႁူဝ်ၸႂ်ဢၼ်တဵမ်ဝႆႉတင်းဝူတ်ႈဢပျတ်ႈၸိူဝ်းၼၼ်ႉ ဝႃႈၼႆၸိုင် ဢွၼ်ၵၼ်ယုမ်ႇမၢတ်ႈၽြႃးၸဝ်ႈယေႇသုသေလႄႈ ဢိင်ပိုင်ႈဢႃးၵူဝ်းမၼ်းၸဝ်ႈ သူးတွင်းလဝ်ႈယွၼ်း ၵၢဝ်ႇတိူင်ႇတီႈမၼ်းၸဝ်ႈသေၵမ်း၊ မၼ်းၸဝ်ႈတေႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈ ၽိူၵ်ႇၶၢဝ်မႃး၊ ပၼ်တၢင်းၸူမ်းတၢင်းသိူဝ်း တၢင်းမူၼ်ႈတၢင်းပျေႃႇ ၼႂ်းႁူဝ်ၸႂ်ႁဝ်း။ မၼ်းၸဝ်ႈတေႁဵတ်းႁႂ်ႈႁဝ်းၶႃႈ ပဵၼ်ၵူၼ်းဢၼ်ၵိူတ်ႇမႂ်ႇမႂ်ႇ၊ ဢၼ်မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ၊ ဢၼ်မီးဢၵျၢင်ႉၸရိတ်ႉတဢၼ်မႂ်ႇ ၵူႈၵေႃႉၵူႈၵူၼ်းယူႇၶႃႈ။ ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသုလႄႈ သူးတွင်းလဝ်ႈယွၼ်း ၵၢဝ်ႇတိူင်ႇတီႈမၼ်းၸဝ်ႈသေၵမ်း ဝႃႈၼႆ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ မိူဝ်ႈဢသၢၵ်ႈလီယူႇၼႂ်းလေႃးၵႃႇ တုၵ်ႉၶတၢင်းမႆႈၸႂ်မီးၼမ်ၼႃႇ၊ ႁဝ်းၶႃႈဢမ်ႇႁၼ်တၢင်းမုင်ႈမွင်းလႄႈ ယၢၵ်ႈၸႂ်ၼႃႇ ၼမ်ႉတႃလႆယွႆႈၵူႈဝၼ်း။ ႁဝ်းၶႃႈ ဢွၼ်ၵၼ်ယုမ်ႇမၢတ်ႈ ဢိင်ပိုင်ႈမၼ်းၸဝ်ႈ တၵ်းလႆႈတၢင်ႇၼိမ်ၸႂ်ယဝ်ႉ ၸဝ်ႈၶႃႈ ပဵၼ်ၸဝ်ႈတၢင်ႇၼိမ် တီႈဢၼ်ႁဝ်းၶႃႈလႆႈဢိင်ပိုင်ႈယဝ်ႉ။ ယေႇသုၸဝ်ႈၽြႃး ဢၼ်လႅင်းလေႃးၵႃႇ ထွင်ႇႁိူဝ်ႈလႅင်းမႃးၼႂ်းလေႃးၵႃႇၼႆႉ တၢင်းလမ်သဵင်ႈ တၵ်းလႆႈႁၢႆဝၢႆးသုတ်းသဵင်ႈ။ ႁဝ်းၶႃႈ ဢွၼ်ၵၼ်ယုမ်ႇမၢတ်ႈ ဢိင်ပိုင်ႈမၼ်းၸဝ်ႈ တၵ်းလႆႈတၢင်ႇၼိမ်ၸႂ်ယဝ်ႉ ၸဝ်ႈၽြႃး ပဵၼ်ၸဝ်ႈတၢင်ႇၼိမ် တီႈဢၼ်ႁဝ်းၶႃႈလႆႈဢိင်ပိုင်ႈယဝ်ႉ။ မၼ်းၸဝ်ႈပဵၼ်ႁိၼ်ၽႃဢဝ်သွၼ်ပိူင် မိူဝ်ႈဢၼ်ၽူၼ်လူင်ထူပ်းပတ်းယႂ်ႇၼႃႇ ပဵၼ်တီႈႁဝ်းၶႃႈဢိင်သွၼ်ပိူင်လႄႈ ႁႄႉၵင်ႈၽေး ဢၼ်တရၢႆးၵူႈမဵဝ်းဢေႃႈ။ ယေႇသု ပဵၼ်တီႈသွၼ်ပိူင် မိူဝ်ႈဢၼ်ႁဝ်းမီး တၢင်းယၢပ်ႇၸႂ်တုၵ်ႉၶၼၼ်ႉ ယေႇသု မီးယူႇၸမ်ႁဝ်း ဢိတ်းလူမႃးတႃႇၸွႆႈထႅမ်ႁဝ်းယဝ်ႉ။ မီးတၢင်းယုမ်ႇမၢတ်ႈ ႁၢတ်ႇႁၼ်မၼ်ႈၶိုင် ၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။